မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၶၢဝ်ႇ ဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ လၢႆးႁဵတ်းမွၵ်ႇသလီႇၵူဝ်ႇၼႆႉၶႃႈၼေႃႈ။ ႁဝ်းဢဝ်မႃးႁႂ်ႈၵေႃႈ မႃးလိူၵ်ႈသႂ်ႇၼႂ်းဝၢၼ်ႇ ၸိူင်ႉၼင်ႇဢၼ်ႁၼ်ယူႇၼႆႉၶႃႈၼေႃႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်း တဵၵ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈ။ လိူၵ်ႈသႂ်ႇၼႂ်းဝၢၼ်ႇယဝ်ႉၵေႃႈ ၶိုၼ်းမႃးသႂ်ႇၼႂ်းမေႃႈ ႁႂ်ႈတူမ်ႈၶႃႈၼေႃႈ။ တူမ်ႈႁႂ်ႈႁၼ်တေႃႇ ႁႂ်ႈမၼ်းပေႃးၽူတ်ႉၼေႃႈ၊ ႁႂ်ႈမၼ်းပေႃး ၼမ်ႉမၼ်းပေႃးမႆႈ၊ ႁႂ်ႈမၼ်းပေႃးၽူတ်ႉ၊ ႁႂ်ႈမၼ်းပေႃးပွႆႇ၊ ႁႂ်ႈမၼ်းပေႃးၸၢင်ႈတမ်လႆႈၶႃႈၼႃႈ၊ ၵမ်းတေႁၼ်ၶႃႈၼေႃႈ။ တင်ႈဝႆႉႁၼ်တေႃႇ ၼမ်ႉမၼ်းပေႃးႁႅင်ႈၼႆႉ ၸိူင်ႉဢၼ်ႁၼ်ယူႇၼႆႉၶႃႈၼႃႈ၊ ႁႂ်ႈၼမ်ႉမၼ်းၽူတ်ႉ ႁႂ်ႈၼမ်ႉမၼ်းႁႅင်ႈၵႂႃႇ ဢိတ်းဢိတ်းၼႆၵေႃႈ မႃးယိပ်းတူၺ်း ဝႃႈမၼ်းပွႆႇ မၼ်းလၢၼ်ႉဢဝ်ၼႆၵေႃႈ ဢဝ်မႃး ႁဝ်းဢဝ်ဢွၵ်ႇ ႁႂ်ႈဢဝ်မႃးသႂ်ႇၼႂ်းၶူၵ်ႉ ႁႂ်ႈတမ်ၼေႃႈ၊ သႂ်ႇၼႂ်းၶူၵ်ႉ ႁႂ်ႈတမ် တမ်ႁႂ်ႈမၼ်းဢွၼ်ႇ ၼင်ႇဢၼ်ႁဝ်းတမ်လႆႈၶႃႈၼႃႈ။ ဢွၼ်ႇႁႅင်းၼႃႇၵေႃႈ မၢင်ဢၼ် ၼင်ႇဢၼ်ႁဝ်းတမ်လႆႈၶႃႈ။ ၼႆႉပဵၼ်လၢႆးႁဵတ်းမွၵ်ႇသလီႇ တင်းဢၼ်ၶႃႈယၢမ်ႈႁဵတ်းမႃးလႄႈ ၶႃႈယၢမ်ႈၵိၼ်မႃးၼေႃႈ မၼ်းဝၢၼ်ၼေႃႈၶႃႈၼႃႈ။ သင်ဝႃႈတမ်ယဝ်ႉၼႆၵေႃႈ ၶိုၼ်းမႃးဢဝ်သႂ်ႇၼႂ်းၽႅၼ်ႇ ဢၼ်ၼႆႉသႂ်ႇၼႂ်းၽႅၼ်ႇၼႆႉ ၼၼ်ႉၵေႃႈ ၼႂ်းၽႅၼ်ႇၽႃႈသေ မီးမဵဝ်းသေဢၼ် ၼႆႉၵေႃႈ ပၼ်ႇၼမ်ႉမၼ်းၶႃႈၼေႃႈ။ ပၼ်ႇၼမ်ႉမၼ်းၼႆႉ သွင်သၢမ်ၼမ်ႉၼႃႈၶႃႈၼႃႈ။ ၼႆႉမၼ်းတေဢမ်ႇပေႃးၶူမ်ႁႅင်း။ ဝၢၼ်ယူႇၶႃႈၼႃႈ ၶႃႈၵႆႉႁဵတ်းၵိၼ်ၼႃႈၶႃႈ မွၵ်ႇသလီႇၵူဝ်ႇ။ သင်ဝႃႈပၼ်ႇသွင်သၢမ်ၼမ်ႉယဝ်ႉၼႆ ဢဝ်သႂ်ႇၼႂ်းဝၢၼ်ႇ ၸိူင်ႉၼႆၶႃႈၼႃႈ ၼႆႉပၼ်ႇယဝ်ႉၶႃႈၼႆႉၼေႃႈ။ ပၼ်ႇယဝ်ႉၼႆ ၵမ်းၼႆႉမႃးႁၢင်ႈႁႅၼ်းၶိူင်ႈမၼ်းၶႃႈၼႃႈ ၶိူင်ႈမၼ်း ၵိရိယႃႇမၼ်းၶႃႈၼႃႈ ႁဝ်းတေသႂ်ႇၼၼ်ႉၼႃႈ။ သွႆးၽၵ်းမီႇၽၵ်းၵီႈဝႆႉၶႃႈၼေႃႈ။ ၽၵ်းမီႇၽၵ်းၵီႈ မၢၵ်ႇၶိူဝ်သူမ်ႈ ၽၵ်းမီႇႁူဝ်ၶၢဝ်ၼႆႉၶႃႈၼေႃႈ။ ၽၵ်းမီႇႁူဝ်ၶၢဝ် ႁဵတ်းသွင်သၢမ်ၵိပ်ႇၼႆႉ ၽၵ်းၵီႈၼႆႉ ဝႆႉသႂ်ႇမိူဝ်ႈမၼ်း ပေႃးဝႃႈမၼ်းသုၵ်း ပေႃးမၼ်းလႅဝ်ၶႃႈၼေႃႈ။ ၶူဝ်ႈၽၵ်းမီႇမၼ်း ပေႃးၽၵ်းမီႇမၼ်းႁွမ်သုၵ်းၼႆၵေႃႈ သႂ်ႇမၢၵ်ႇၶိူဝ်သူမ်ႈမၼ်းၶႃႈၼေႃႈ။ ၶူဝ်ႈၽၵ်းမီႇမၢၵ်ႇၶိူဝ်သူမ်ႈမၼ်းယဝ်ႉၼႆ ၵမ်းၼႆႉ ၶၵ်ႉတွၼ်ႈမၼ်း တေလႆႈမႃးၸိူင်ႉၼႆ သႂ်ႇၵိူဝ်ၽွင်ဝၢၼ်ၶႃႈၼေႃႈ။ သႂ်ႇၵိူဝ်ၽွင်ဝၢၼ် သႂ်ႇထူဝ်ႇၼဝ်ႈၶႃႈၼႃႈ။ သႂ်ႇၵိူဝ်ၽွင်ဝၢၼ် သႂ်ႇထူဝ်ႇၼဝ်ႈ ၼင်ႇဢၼ်ႁဝ်းလႆႈၸႂ်ၶႃႈၼေႃႈ။ မၵ်ႉၸဵမ်ၵေႃႈသႂ်ႇၼမ် ပေႃးမၵ်ႉၸၢင်ၵေႃႈသႂ်ႇ။ ၼႆႉပဵၼ်လၢႆးႁဵတ်းမၢၵ်ႇၶိူဝ်သူမ်ႈ ဢေႃႈ မၢၵ်ႇၶိူဝ်သူမ်ႈ ၸႂ်ႈၶႃႈ ၶႂၢင်မၼ်းဢိတ်းၶႃႈ။ လၢႆးႁဵတ်းမွၵ်ႇသလီႇၵူဝ်ႇၼႆႉၶႃႈၼေႃႈ။ သလီႇၵူဝ်ႇ တင်းပီႈၼွင်ႉမိူင်းသူႈၶႃႈ။ ပီႈၼွင်ႉမိူင်းသူႈၵေႃႈ တေဢမ်ႇမိူၼ်ၵၼ်မူတ်းၼေႃႈၶႃႈၼႃႈ။ ၶႃႈတႄႉ ၶႃႈႁဵတ်းၸိူင်ႉၼႆၶႃႈၼေႃႈ။ ဝၢၼ်ယူႇၶႃႈၼႃႈ။ ဝႃႈမၢၵ်ႇၶိူဝ်သူမ်ႈမၼ်း ၶႂ်ႈသုၵ်းဢိတ်းဢိတ်းယဝ်ႉၼႆၵေႃႈ သႂ်ႇထူဝ်ႇၼဝ်ႈၶႃႈ။ သႂ်ႇထူဝ်ႇၼဝ်ႈ ပေႃးမၵ်ႉၼမ်ၵေႃႈ သႂ်ႇၼမ်ၶႃႈၼေႃႈ။ ၶႃႈတႄႉ ၶႃႈမၵ်ႉထူဝ်ႇၼဝ်ႈၼမ် ၶႃႈသႂ်ႇသၢမ်ၸေႃႉ သၢမ်ၸေႃႉ သီႇၸေႃႉၶႃႈၼေႃႈ။ သင်ဝႃႈမၼ်းၶူၼ်ႉၵႂႃႇၶူၼ်ႉမႃး သင်ဝႃႈမၼ်း မၢၵ်ႇၶိူဝ်သူမ်ႈမၼ်း လႅပ်ႈသုၵ်းလႅပ်ႈလႆႈယဝ်ႉၼႆၵေႃႈ တဵမ်ဢဝ်မွၵ်ႇသလီႇမၼ်းသႂ်ႇလႆႈယဝ်ႉၶႃႈၼႃႈ။ လၢႆးႁဵတ်းမွၵ်ႇသလီႇၵူဝ်ႇ ပီႈၼွင်ႉမိူင်းသူႈၼႃႈၶႃႈ။ သင်ဝႃႈတူၺ်းယဝ်ႉၼႆ ယႃႇပေလိုမ်းၵူတ်းတိတ်းတၢမ်း ပၼ်ၽွင်ႈၶႃႈၼေႃႈ။ တေမီးၶလိပ်ႉမႂ်ႇမႂ်ႇ ဢွၵ်ႇမႃးထႅင်ႈတင်းၼမ်ၶႃႈၼႃႈ။ သင်မၢၵ်ႇၶိူဝ်သူမ်ႈမၼ်းသုၵ်းၼႆၵေႃႈ ဢဝ်မွၵ်ႇသလီႇသႂ်ႇလႆႈယဝ်ႉၶႃႈ။ မွၵ်ႇၸရီႇမၼ်းသႂ်ႇယဝ်ႉၼႆၵေႃႈ ၵူၼ်းၵႂႃႇၵူၼ်းမႃး ႁႂ်ႈမၼ်းၶဝ်ႈၵၼ်မူတ်းၶႃႈၼေႃႈ။ ႁႂ်ႈမၼ်းၶဝ်ႈၵၼ်မူတ်း။ ၶဝ်ႈၵၼ်မူတ်းယဝ်ႉၼႆၵေႃႈ ဝႆႉၵမ်းၼႆႉ ၵမ်းၼႆႉသႂ်ႇ ၽၵ်းမီႇၽၵ်းၵီႈ ဢၼ်ႁဝ်းသွႆးဝႆႉမိူဝ်ႈၵႆႈၶႃႈၼႃႇ၊ သွႆးဝႆႉၵေႃႈသႂ်ႇ။ ႁဵတ်းၸိူင်ႉၼႆၵေႃႈ တၵ်းၵိၼ်ယဝ်ႉၶႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈၶဝ်ႈမႃးတူၺ်း ၶဝ်ႈမႃးတူၺ်းၶႃႈၼေႃႈ။ ၽၢၵ်ႇတိတ်းတၢမ်းပၼ်ၶႃႈ မႂ်ႇသုင်ၶႃႈ။ ယိၼ်းၸူမ်းထိုင်ၵူႈၵေႃႉလႄႈ။